ယွၼ်ႉသင် သင်ႇၶႃႇၸဝ်ႈၶဝ် လႆႈဢဝ်သၢင်ႇၵၢၼ်း ႁူမ်ႇတူမ်းဝႆႉ ၶႅၼ်ၽၢႆႇသၢႆႉသေ သမ်ႉပွႆႇဝႆႉၽၢႆႇၶႂႃၼႆၼၼ်ႉ ပဵၼ်ႁိုဝ်မီးႁိုဝ်ၼႆ ႁဝ်းမႃးထွမ်ႇငိၼ်းၸွမ်းၵၼ်ၵႂႃႇ။ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႆႉ တိုၼ်းမီးလုၵ်ႈၼွင်ႉတပႄးလူင် ပိၵ်ႇၽၢႆႇသၢႆႉ ပိၵ်ႇၽၢႆႇၶႂႃၼႆယူႇ။ တပႄးလူင်ၽၢႆႇၶႂႃၼႆႉ ပဵၼ်ၸဝ်ႈသႃႇရိပုတ်ႉတရႃႇ ၽၢႆႇၺၢၼ်ႇပိင်ႇၺႃႇယႂ်ႇၽႂ်း ၽၢႆႇၼႆႉ တွၼ်းၵႄႈလိူဝ်ပိူၼ်ႈ လႆႈဢေႇတၢတ်ႈတၢတ်ႈယဝ်ႉ။ တပႄးလူင်ၽၢႆႇသၢႆႉသမ်ႉ ပဵၼ်ၸဝ်ႈမွၵ်ႉၵလၢၼ်ႇ ပဵၼ်ၽၢႆႇၽုင်းတၼ်းၶူဝ်းယႂ်ႇၼႆႉ ၵျႃႉတွၼ်းၵႄႈလိူဝ်ပိူၼ်ႈ လႆႈဢေႇတၢတ်ႈတၢတ်ႈယဝ်ႉ။ မိုဝ်းၽၢႆႇၶႂႃပဵၼ်ပိင်ႇၺႃႇ ၽၢႆႇသၢႆႉပဵၼ်ၽုင်းတၼ်းၶူဝ်း ဢၼ်ဝႃႈၼႆႉ တေလႆႈပဵၼ်ဢရႁတ်ႉတၸႃႉ ၽူႈဢၼ်ဢႃႇသဝတြႃးမွတ်ႇယဵၼ် ပဵၼ်သိၵ်ႈၸွမ်ဢရႁတ်ႉတၼၼ်ႉယဝ်ႉ။ ပိင်ႇၺႃႇဢၼ်ဝႃႈၼၼ်ႉတႄႉ ပဵၼ်ၺၢၼ်ႇပိင်ႇၺႃႇ ဝိပတ်ႉသၼႃႇ ပိင်ႇၺႃႇမၵ်ႉ ပိင်ႇၺႃႇၽူဝ်ႇၼၼ်ႉသေ တႃႇတေလႆႈၼိပ်ႉပၢၼ်ႇၼၼ်ႉယဝ်ႉ။ သၽေႃးသဵၼ်ႈၸႂ်ၵူၼ်းႁဝ်း ပုထုၸိၼ်ႇၼႆႉတႄႉ တိုၼ်းမိုတ်ႈမူၼ်ႈ လူၺ်ႈဢၼ်ၶိုၵ်ႉၶၢႆးလၢၵ်ႇလၢႆး လႅၵ်ႈလၢႆႈၶၢႆႉပုတ်ႈမႃးယူႇ ၶိူဝ်းၶိူဝ်းယႂ်းယႂ်း ၼႂ်းသမ်ႇသရႃႇလူင်ၼႆႉယဝ်ႉ။ ပေႃးလၢတ်ႈတီႈၸိုဝ်ႈမၼ်း တေမိူၼ်ၼင်ႇ ပၢင်ပွႆးလၢႆလၢႆၸိူဝ်း တႄႇၵႂႃႇပၢင်ၽၢမ်းတႃ ႁိမ်းတႃႈႁိမ်းတၢင်း ၵိူဝ်ဝႃႈမၼ်းၶိုၵ်ႉလႄႈ ဢွၼ်ၵၼ်ၸူမ်းသူင်ၸူမ်းတူၺ်းယူႇၼၼ်ႉယဝ်ႉ။ ယွၼ်ႉၼၼ် သင်ၵူၼ်းႁဝ်းသမ်ႉတေၵုမ်ႇမိုင်ႉသူင်လူၺ်ႈ လွင်ႈၶိုၵ်ႉၶၢႆးလၢၵ်ႇလၢၵ်ႇလၢႆးလၢႆး ဢၼ်ၽၢမ်းတႃၵူၼ်းႁဝ်းယူႇၼၼ်ႉသေ လိုမ်းတူဝ်လိုမ်းၶိင်းယူႇၸိုင် မၵ်ႉပိင်ႇၺႃႇ ၽူဝ်ႇပိင်ႇၺႃႇ တင်းမွတ်ႇဝွတ်ႈသူမ်ႁၢႆယဝ်ႉ။ ပေႃးမၵ်ႉပိင်ႇၺႃႇ ၽူဝ်ႇပိင်ႇၺႃႇ မွတ်ႇဝွတ်ႈၵေႃႈ သႃႇသၼႃႇ တင်းမွတ်ႇဝွတ်ႈသူမ်ႁၢႆ ဢမ်ႇႁၢင်ႉယဝ်ႉ။ ပေႃးသႃႇသၼႃႇ မွတ်ႇဝွတ်ႈသူမ်ႁၢႆၸိုင် တြႃးဢၼ်တေဢွၼ်ဢဝ်သတ်ႉတဝႃႇတင်းလၢႆ ဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၵေႃႈ တၵ်းသူမ်ႁၢႆယဝ်ႉ။ ဢၼ်ယေႃးၵီႇၶဝ်ႈၵၢၼ်တြႃးၶဝ် ၼင်ႈၶၢႆႇၵူႇသေ ဢဝ်မိုဝ်းၶွၼ်ၶႂႃ တၢင်ႇဝႆႉၼိူဝ်ၶွၼ်သၢႆႉၼၼ်ႉၵေႃႈ မႃးလၢႆးၼႆႉၵူၺ်းၼင်ႇၵဝ်ႇယဝ်ႉ။ ၽုင်းတၼ်းၶူဝ်း ဢၼ်ပဵၼ်မိုဝ်းၽၢႆႇသၢႆႉ ဢၼ်ဝႃႈၼၼ်ႉ လႆႈဢဝ်ၽၢႆႇၶႂႃ ဢၼ်ဝႃႈၺၢၼ်ႇပိင်ႇၺႃႇၼၼ်ႉ ႁူမ်ႇတဵင်ဝႆႉယဝ်ႉ။ ထႅင်ႈပိူင်ၼိုင်ႈၵေႃႈ မိုဝ်းၽၢႆႇသၢႆႉၼႆႉ ပဵၼ်သမထ မိုဝ်းၽၢႆႇၶႂႃသမ်ႉ ပဵၼ်ဝိပတ်ႉသၼႃႇယဝ်ႉ။ သင်သမ်ႉပွႆႇသမထ ဢၼ်ပဵၼ်ၽုင်းတၼ်းၶူဝ်းၼၼ်ႉဝႆႉ ပေႃးၼႆၸိုင် မၼ်းတေမိူၼ်ၼင်ႇ မႅင်းမူၼ်းတွမ် ဢၼ်ၶႅဝ်းလူင်ၼၼ်ႉ ၵမ်းလဵဝ်ယဝ်ႉ။ ၵႃႈၶႂ်ႈႁေႃးၼႄလၢတ်ႈၼႄ လွင်ႈယုၵ်ႈၼၢမ်ႇပဵၼ်လူး ဢၼိၸ်ႉၸ တုၵ်ႉၶ ဢၼတ်ႉတ ၵႃႈႁိုဝ်ၵေႃႈ ႁိုဝ်တၵ်းၶဝ်ႈႁူသင်ယဝ်ႉ။ သင်တေလၢတ်ႈၼႄပၼ် ၽုင်းတၼ်းၶူဝ်း သမ်ႉတေဢွၼ်ၵၼ် ၵိူဝ်းလီၽုင်းတၼ်းၶူဝ်းၵူၺ်းသေ သမ်ႉတေဢမ်ႇႁူႉ ဢွၼ်ၵၼ်ၶဝ်ႈၸႂ် လွင်ႈၵျၢင်ႉတၢင်းၵမ် ဝိပတ်ႉသၼႃႇပိင်ႇၺႃႇ ၽူဝ်ႇပိင်ႇၺႃႇ မၵ်ႉပိင်ႇၺႃႇ လႃးလႃးယဝ်ႉ။ ပေႃးသမ်ႉတေၵုမ်ႇဢွၼ်ၵၼ် မိုတ်ႈမူၼ်ႈလူၺ်ႈၸွမ်း ၽုင်းတၼ်းၶူဝ်းယူႇၸိုင် တိုၼ်းတေဢမ်ႇမီးလွင်ႈတႃႇတေ လွတ်ႈဢွၵ်ႇၼႂ်းလွင်ႈတုၵ်ႉၶ သမ်ႇသရႃႇလူင်ၼၼ်ႉလႆႈယဝ်ႉ။ ယွၼ်ႉၼၼ် ၸင်ႇဝႃႈ ၽုင်းတၼ်းၶူဝ်းၼႆႉ လီႁူမ်ႇတဵင်ဝႆႉသေ ဢၼ်ပဵၼ်ပိင်ႇၺႃႇၼႆႉသမ်ႉ ပဵၼ်တီႈတေလႆႈၽုၺ်ႇဝႆႉယူႇၵူႈၶၢဝ်းယၢမ်းၼႆၼၼ်ႉယဝ်ႉ။ ယွၼ်ႉၼၼ် ၽၢႆႇသၢႆႉၼႆႉ ဢဝ်ပဵၼ်တူဝ်ယၢင်ႇ ၽုင်းတၼ်းၶူဝ်းၼၼ်ႉသေ ၸင်ႇလႆႈဢဝ်သၢင်ႇၵၢၼ်း ႁူမ်ႇတူမ်းဝႆႉၼၼ်ႉယဝ်ႉ။ ၽၢႆႇၶႂႃၼၼ်ႉသမ်ႉ ဢဝ်ႁဵတ်းပဵၼ်တူဝ်ယၢင်ႇ ပဵၼ်ပိင်ႇၺႃႇသေ ၸင်ႇဝႃႈလႆႈၽုၺ်ႇၼႄဝႆႉၵူႈၶၢဝ်းယၢမ်းၼႆၼၼ်ႉယဝ်ႉ။